မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 4 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း တၢင်းပွတ်းဝၼ်းဢွၵ်ႇၵၢင်ၶႃႈၼေႃႈ။ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်မႃးႁႅင်းထႅင်ႈယဝ်ႉၶႃႈ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် တရူၼ်းလႄႈတင်းၶိူင်ႈၵွင်ႈၵၢင်ႇမၢၵ်ႇၶွင်ဢီႇရၢၼ်းၼႆႉ ပိုတ်းတိုၵ်းသႂ်ႇ ၵႂၢင်းႁိူဝ်းမိၼ်ၶူဝ်းဝဵတ်ႉၼႆၶႃႈ။ ဢၼ်ၼႆႉပဵၼ်ၵႂၢင်းႁိူဝ်းမိၼ် ၸၢတ်ႈၸိုင်ႈ ဢိၼ်ႇတႃႇၼႅၼ်ႇသျိၼ်ႇၼႄႇၶႃႈ။ ထိုင်တီႈႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ် ယဝ်ႉၵေႃႈၵူၼ်းၸဵပ်းတင်းၼမ်ၼႆဢေႃႈ။ လွင်ႈတၢင်းလၢႆးႁူဝ်ယွႆႈယဝ်ႉမၼ်းပဵၼ်ႁိုဝ်ၼႆ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈ။ တွၼ်ႈထီႉ 1 ၶႃႈ လွင်ႈတၢင်းႁူဝ်ယွႆႈယဝ်ႉမၼ်းပဵၼ်သင်ၸိူင်ႉႁိုဝ်ၼႆၶႃႈၼေႃႈ။ ယူႇတီႈတပ်ႉသိုၵ်းဢီႇရၢၼ်း IRGC ၼႆႉၶႃႈၼႃ လႆႈဢဝ်တင်းမၢၵ်ႇ ပေႃးယဝ်ႉၵေႃႈ သူင်ႇတရူၼ်းၼႆႉ ပွႆႇၶဝ်ႈၵႂႃႇၼႂ်းပဝ်ႉမၢႆလၢႆလၢႆပိုၼ်ႉတီႈ တီႈၼႂ်းၶူဝ်းဝဵတ်ႉ ႁူမ်ႈပႃးထိုင်ၶူင်းသၢင်ႈပိုၼ်ႉထၢၼ် ဢၼ်လမ်ႇလွင်ႈ မိူၼ်ၸိူင်ႉၼင်ႇ ၵႂၢင်းႁိူဝ်းမိၼ်ၶႃႈၼေႃႈ Kuwait International Airport ၼႆၶႃႈ။ ထိုင်တီႈႁဵတ်းႁႂ်ႈၵႂၢင်းႁိူဝ်းမိၼ်ၼႆႉ လႆႈပိုၼ်ၽၢဝ်ႇ ပိၵ်ႉၸူဝ်ႈၶၢဝ်း ယွၼ်ႉဝႃႈမၼ်းလႆႈႁပ်ႉၽွၼ်းတုမ်ႉယွၼ်ႈၼမ်ၼႃႇၼေႃႈ။ ၸိူင်ႉႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉ ၵွႆၼမ်ဝႆႉ ႁဵတ်းၸိူင်ႉၼႆဢေႃႈ။ ႁႅင်းမၢၵ်ႇ ၸၢၵ်ႇမၢၵ်ႇၼႆႉၶႃႈ မီးၽွၼ်းတုမ်ႉယွၼ်ႈ ထိုင်တီႈႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ် ဢၼ်ယိုၼ်ယၼ်ယဝ်ႉၼႃႇ ၼိုင်ႈၵေႃႉၶႃႈ။ လႆႈႁူႉဝႃႈပဵၼ်ႁႅင်းၵၢၼ် ပဵၼ်ၵူၼ်းဢိၼ်းတီးယႃးၼႆဢေႃႈ။ လႄႈမီးၵူၼ်းဢၼ်လႆႈႁပ်ႉလွင်ႈတၢင်းၸဵပ်းၼႆႉထႅင်ႈ တီႈဢေႇမၼ်းၼႆႉ 63 ၵေႃႉၶႃႈ ပီႈၼွင်ႉႁဝ်း။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈ တွၼ်ႈထီႉ 2 ၶႃႈ။ ၵမ်းၼႆႉ တၢင်းၾၢႆႇၶူဝ်းဝဵတ်ႉၶႃႈလူး သမ်ႉမီးလွင်ႈတူင်ႉၼိုင်ၸိူင်ႉႁိုဝ်ၽွင်ႈၶႃႈလႃႇၼေႃႈ ၽိူဝ်ႇဝႃႈမၼ်းပဵၼ်ၵႂႃႇၸိူင်ႉၼႆယဝ်ႉၼႆၶႃႈ။ ယူႇတီႈႁွင်ႈၵၢၼ်လူင်ၾၢႆႇၼွၵ်ႈမိူင်းၶွင်ၶူဝ်းဝဵတ်ႉၶႃႈ လႆႈဢွၵ်ႇမႃးၼႄၾၢင်ႁၢင်ႈၸႂ်လမ်တႄႉတႄႉဝႃႈဝႃႈ ယဝ်ႉၵေႃႈသႄႉသွမ်းတေႃႇ လွင်ႈႁဵတ်းတၢင်းသၢင်ႈၶွင်ဢီႇရၢၼ်းၼႆႉတႄႉတႄႉဝႃႈဝႃႈၼၼ်ႉၶႃႈၼႃႇၼေႃႈ ဝႃႈပဵၼ်လွင်ႈႁဵတ်းတၢင်းသၢင်ႈတီႈဢၼ်ႁၢဝ်ႈႁႅင်းၼႃႇ ယဝ်ႉၵေႃႈတွပ်ႇတႅၼ်းၵမ်းလဵဝ်ၼႆၶႃႈ။ ၶူဝ်းဝဵတ်ႉၼၼ်ႉ လႆႈႁွင်ႉဢဝ်ဢၼ်ပဵၼ်ၵူၼ်းလူင်ၼႂ်းလုမ်းတၢင်ၶွင်ဢီႇရၢၼ်း ဢၼ်မီးဝႆႉယူႇတီႈၶူဝ်းဝဵတ်ႉၼၼ်ႉၶႃႈ ၸိုဝ်ႈႁွင်ႉဝႃႈ ၼၢႆးႁႃႇမိတ်ႉ ယႃႇၶူဝ်ႇပီႇၾႃႇၼႆၶႃႈ ၶဝ်ႈႁူပ်ႉထူပ်း ယဝ်ႉၵေႃႈ ယိုၼ်ႈၽိုၼ်လိၵ်ႈၽိုၼ်လၢႆး လွင်ႈဢမ်ႇပဵင်းပေႃးႁၢၼ်ႉၸႂ် ၵဵဝ်ႇလူၺ်ႈလွင်ႈႁဵတ်းတၢင်းသၢင်ႈၶွင်ဢီႇရၢၼ်း ႁဵတ်းၸိူင်ႉၼႆၶႃႈ။ ပေႃးယဝ်ႉၵေႃႈ ပိုၼ်ၽၢဝ်ႇႁႂ်ႈၸဝ်ႈၼႃႈတီႈၽွင်းတၢင်ဢီႇရၢၼ်းသွင်ၵေႃႉၼႆႉ ပဵၼ်ၵူၼ်းတီႈဢၼ်ဢမ်ႇလူဝ်ႇယဝ်ႉ ႁဵတ်းၼႆၼေႃႈ။ ပေႃးယဝ်ႉၵေႃႈ သင်ႇႁႂ်ႈဢွၵ်ႇမိူင်းၶွင်ၶူဝ်းဝဵတ်ႉၼႆႉ ၽၢႆႇၼႂ်း 24 ၸူဝ်ႈမူင်း ႁဵတ်းၸိူင်ႉၼႆၼႆႉ ႁဵတ်းၸိူင်ႉၼႆၶႃႈၼႃႇ။ လိူဝ်သေၼၼ်ႉၼႆၵေႃႈ ယင်းလႆႈမီးလွင်ႈလူတ်းယွမ်းဢဵၼ်ႁႅင်းၸဝ်ႈၼႃႈတီႈၼႂ်းလုမ်းတၢင် ဢၼ်မီးဝႆႉယူႇတီႈၼႂ်းၶူဝ်းဝဵတ်ႉပႃးၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်းၶႃႈၼေႃႈ ဢီႇရၢၼ်းသမ်ႉဝႃႈၸိူင်ႉႁိုဝ် ႁဵတ်းသင်လႄႈ ဢီႇရၢၼ်းသမ်ႉႁဵတ်းၸိူင်ႉၼႆလႃႇၼႆၶႃႈ။ တၢင်းၾၢႆႇဢီႇရၢၼ်းတႄႉၵေႃႈ လၢတ်ႈဝႃႈ လွင်ႈပိုတ်းတိုၵ်းသႂ်ႇၶူဝ်းဝဵတ်ႉၼေႃႈ ႁူမ်ႈပႃးထိုင် လွင်ႈယိုဝ်းသႂ်ႇပဝ်ႉမၢႆၼႂ်းပႃႇရဵၼ်း ဢႃႇရပ်ႉဢေႇမိရဵတ်ႉ လႄႈ ဢီႇရၢၵ်ႈ ၼႂ်းၶၢဝ်းယၢမ်းဢမ်ႇပေႃးပၢႆႈပိူင်ႈၵၼ်ၼႆႉတႄႉၵေႃႈ ပဵၼ်ယွၼ်ႉၵွပ်ႈပိူဝ်ႈဝႃႈ ပိူဝ်ႈတႃႇပိုတ်းတိုၵ်း ပိူဝ်ႈတႃႇတွပ်ႇတႅၼ်းၶိုၼ်း တပ်ႉသိုၵ်းဢမေႇရိၵၼ်ႇ တီႈဢၼ်ပိုတ်ႇ မိူၼ်ၸိူင်ႉဝႃႈ ပိုတ်းတိုၵ်းသႂ်ႇဢီႇရၢၼ်း မိူဝ်ႈဢွၼ်ၼႃႈၼႆႉ ႁဵတ်းၼႆၶႃႈဢေႃႈ။ ဢီႇရၢၼ်းၶဝ်တႄႉၵေႃႈဝႃႈ မိူဝ်ႈဢွၼ်ၼႃႈၼႆႉ ဢမေႇရိၵၼ်ႇၼႆႉ ပိုတ်းတိုၵ်းသႂ်ႇၶဝ် ၵမ်းၼႆႉ ၶဝ်ၼႆႉၵေႃႈ တွပ်ႇတႅၼ်းၶိုၼ်း ပိူဝ်ႈတႃႇပဵၼ်လွင်ႈႁဵတ်းတၢင်းသၢင်ႈဢၼ်တွပ်ႇတႅၼ်းၶိုၼ်း ႁႅဝ်ၵေႃႈ ၸင်ႇလႆႈပွႆႇမၢၵ်ႇသူႇၸူး မိူင်းၸိူဝ်းၼႆႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ဢီႇရၢၼ်းလၢတ်ႈထႅင်ႈဝႃႈ ၶူဝ်းဝဵတ်ႉလႄႈတင်းပႃႇရဵၼ်းၼႆႉ ယိၼ်းယွမ်းႁႂ်ႈဢမေႇရိၵၼ်ႇၼႆႉ ၸႂ်ႉပိုၼ်ႉတီႈလႄႈ ၼိူဝ်ၼႃႈၾႃႉ မိူၼ်ၸိူင်ႉၼင်ႇ တပ်ႉၾၢႆႇတပ်ႉလူမ်းၶႃႈၼေႃႈ တပ်ႉလူမ်း ဢႃႇလီႇဢၼ်ႇသႃႇရိမ်ႇ ၼႂ်းၶူဝ်းဝဵတ်ႉၶႃႈ ပဵၼ်ပၢင်သဝ်းဢၼ်မီးလွင်ႈႁဵတ်းတၢင်းသၢင်ႈ ဢၼ်ႁႄႉမၢၵ်ႇၶႃႈ ဢမ်ႇၼၼ်ၵေႃႈ ပိုတ်းတိုၵ်းသႂ်ႇဢီႇရၢၼ်း ဝႃႈႁဵတ်းၸိူင်ႉၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇၶူဝ်းဝဵတ်ႉၶဝ်ၼႆႉၵေႃႈ လႆႈဢွၵ်ႇမႃးပၢၵ်ႈပႅတ်ႈၵမ်းလဵဝ်ၶႃႈ ယူႇတီႈ ၵႅမ်ၽွင်းလူင်ၾၢႆႇၼွၵ်ႈမိူင်းၶွင်ၶူဝ်းဝဵတ်ႉၶႃႈၼေႃႈ လႆႈဢွၵ်ႇမႃးလၢတ်ႈၼင်ႇတႄႉတႄႉဝႃႈဝႃႈဝႃႈ ၶေႃႈၵၢဝ်ႇၼႄၶွင်ဢီႇရၢၼ်းၼၼ်ႉ ဢမ်ႇၸႂ်ႈလွင်ႈတႄႉ တိုၼ်းဝႃႈဢမ်ႇၸႂ်ႈလွင်ႈတႄႉသေဢိတ်း ၶူဝ်းဝဵတ်ႉၼႆႉ ဢမ်ႇယွမ်းႁပ်ႉ ဢမ်ႇၼၼ် ဢမ်ႇလႆႈပိုတ်ႇၼႃႈၾႃႉ ႁႂ်ႈၽူႈလႂ်ၽႂ် မႃးၸႂ်ႉပိုၼ်ႉတီႈ ႁႅဝ်ၵေႃႈ ပိုတ်းတိုၵ်းသႂ်ႇ မိူင်းတၢင်ႇမိူင်း ဝႃႈႁၢင်ႈဝႃႈၸိူင်ႉၼႆၼႆႉ ဢမ်ႇမီး လႄႈ ၶေႃႈဢၢင်ႈ ဢၼ်ဢီႇရၢၼ်းမႃးလၢတ်ႈၼႆႉ မၼ်းၵေႃႈဢမ်ႇၸၢင်ႈၸွႆႈႁဵတ်းႁႂ်ႈဢဝ်မႃးၸႂ်ႉသၢင်ႈလွင်ႈပဵၼ်ထမ်း ၼႂ်းလွင်ႈပိုတ်းတိုၵ်းသႂ်ႇမိူင်းၶဝ်လႆႈ ယဝ်ႉၵေႃႈ ပိုတ်းတိုၵ်းႁႂ်ႈပိုၼ်ႉတီႈၵူၼ်းမိူင်းပႃးၼႃႇၼေႃႈ မိူၼ်ၸိူင်ႉၼင်ႇ ၵႂၢင်းႁိူဝ်းမိၼ်ၶူဝ်းဝိတ်ႉဝႃႈသင်ဝႃႈ ၶူဝ်းဝိတ်ႉဝႃႈသင်ဝႃႈ ၸိူဝ်းၼႆႉၼႆၶႃႈ။ ပွင်ႇဝႃႈ မိူဝ်ႈလဵဝ် ၶူဝ်းဝိတ်ႉၶဝ်တႄႉၵေႃႈ ၸလမ်ႇၼႃႇယဝ်ႉၼၼ်ႉၶႃႈၼႃႇၼေႃႈ မၼ်းမႃးတိူဝ်ႉသႂ်ႇၵႂၢင်းႁိူဝ်းမိၼ်ၶဝ် ႁဵတ်းၼႆၶႃႈ။ ဢိင်ၼိူဝ်ပိူင်ပဵၼ်ၼႆႉ ႁႅဝ်ၵေႃႈၼႆ မၼ်းၵေႃႈလႅပ်ႈတေတိူဝ်ႉလွင်ႈၼမ်ႉမၼ်းလူၵ်ႈယူႇ ႁဵတ်းၸိူင်ႉၼႆၶႃႈၼႃႇ။ ပိူင်ပဵၼ်မိူဝ်ႈၶမ်ႈဝႃးၼႆႉ တေလႆႈဝႃႈပဵၼ်ပွၵ်ႈၵမ်းႁႅၵ်ႈ ၼပ်ႉတင်ႈတႄႇမီးလွင်ႈပိုၼ်ၽၢဝ်ႇၶေႃႈတူၵ်းလူင်းၵိုတ်းတိုၵ်းၵၼ် မိူဝ်ႈလိူၼ်ထူၼ်ႈ 4 တီႈပူၼ်ႉမႃးၼႆႉၶႃႈ။ ၼႆႉၵေႃႈတေလႆႈဝႃႈ ပၼ်ႁႃပတိၶၢတ်ႈ တၢင်းပွတ်းတွၼ်ႈဢၢဝ်ႇပႃႇသီႇၶႃႈၼေႃႈ ပွၵ်ႈမႃးႁႅင်းထႅင်ႈၵမ်းၼိုင်ႈယဝ်ႉ ႁဵတ်းၸိူင်ႉၼႆၶႃႈၼႆႉၼႃႇ။ သၢႆငၢႆငဝ်းလၢႆး ႁမ်ႉတေႁိုဝ်ၼႆႉ တေပဵၼ်ႁိုဝ်ပဵၼ်ႁႃၵႂႃႇထႅင်ႈၼႆ ႁဝ်းၶႃႈၼႆႉၵေႃႈ သိုပ်ႇပႂ်ႉတူၺ်းၵႂႃႇထႅင်ႈ ႁဵတ်းၸိူင်ႉၼႆဢေႃႈ။ မိူဝ်ႈလဵဝ်တႄႉၵေႃႈ လၢႆလၢႆၾၢႆႇၵေႃႈ မႆႈၸႂ်ၼေႃႈ ယွၼ်ႉၵွပ်ႈပိူဝ်ႈဝႃႈ လၢႆလၢႆမိူင်း တၢင်းပွတ်းဝၼ်းဢွၵ်ႇၵၢင်ၼႆႉ မၼ်းမီးၼမ်ႉမၼ်း ႁဵတ်းၼႆၶႃႈၼႃႇ။ မၼ်းတေၸၢင်ႈတိူဝ်ႉၶိူၵ်ႈ တေၸၢင်ႈႁဵတ်းႁႂ်ႈၼမ်ႉမၼ်းၵႃႈႁႃႉသင်ႁႃႉ ႁဵတ်းၼႆၶႃႈ။ မိူဝ်ႈလဵဝ်တႄႉၵေႃႈ လႆႈႁူႉဝႃႈ တၢင်းၾၢႆႇဢမေႇရိၵၢၼ်ႇလႄႈ ဢူၺ်းလီ တၢင်းပွတ်းတွၼ်ႈဢႃႇရပ်ႉၶႃႈ ၵေႃႈလႆႈမီးလွင်ႈတူင်ႉၼိုင် ၾၢႆႇတၢင်းၵၢၼ်သိုၵ်းဝႃႈ လႄႈ တၢင်းၾၢႆႇတၢင်းၽွင်းတၢင် ၼင်ႇႁႅင်းဝႆႉ ႁဵတ်းၸိူင်ႉၼႆၶႃႈဢေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၼႆႉၶႃႈၼႃႇ တၢင်းၾၢႆႇတပ်ႉသိုၵ်းဢမေႇရိၵၢၼ်ႇၶႃႈ လႆႈပိုၼ်ၽၢဝ်ႇယုၵ်ႉၸၼ်ႉ ပိူဝ်ႈတႃႇႁႄႉၵင်ႈတူဝ်ၸဝ်ႈၵဝ်ႇလႄႈ ပိုတ်းတိုၵ်း သူႇၸူးၵမ်းလဵဝ် ႁဵတ်းၼႆဢေႃႈ။ လႆႈႁူႉဝႃႈ ဢမေႇရိၵၢၼ်ႇၼႆႉ လႆႈသူင်ႇႁိူဝ်းမိၼ်တိုၵ်းၶႃႈ ၵႂႃႇပိုတ်းတိုၵ်း တၢင်းၵၢင်ႁၢဝ် ပိူဝ်ႈတႃႇႁဵတ်းႁၢႆႉပႄႉ သုၼ်ၵုမ်းၵမ် လႄႈ တပ်ႉပၢင်သဝ်း ဢၼ်ယိုဝ်းမၢၵ်ႇၶွင်ဢီႇရၢၼ်ႇ တီႈၼိူဝ်ၵုၼ်ၵေႃႇၵဵတ်ႉၼႆႉၶႃႈ ၵမ်းလဵဝ်ၼႆႉၶႃႈ။ ပိူဝ်ႈပဵၼ်ၵၢၼ်ႁဵတ်းႁၢႆႉပႄႉ တွၼ်ႈတေႃႇ ပိုၼ်ႉတီႈဢၼ်ပွႆႇတရူၼ်း ပွႆႇမၢၵ်ႇသူႇၸူးပိူၼ်ႈၼၼ်ႉ ႁဵတ်းၸိူင်ႉၼႆဢေႃႈ။ ၼႂ်းဝၼ်းလဵဝ်ၵၼ်ၼၼ်ႉၵူၺ်းၶႃႈ ႁိူဝ်းမိၼ်တိုၵ်းဢမေႇရိၵၢၼ်ႇ လႆႈယိုဝ်းမၢၵ်ႇ ၶဝ်ႈတီႈႁွင်ႈၶိူင်ႈၶွင်ႁိူဝ်းတၢင်ႇၼမ်ႉမၼ်း ဢၼ်ဢဝ်တုင်းပွတ်ႉဝႃးၼႃး ပူၵ်းဝႆႉ ဢၼ်မုင်ႈၼႃႈတေၵႂႃႇတီႈၵေႃႇၶရၵ်ႉ မိူင်းဢီႇရၢၼ်ႇၶႃႈ ပိူဝ်ႈတႃႇတႅပ်းပႅတ်ႈသဵၼ်ႈတၢင်းတေႃႉႁႅင်းထၢတ်ႈ လႄႈတင်း တဵၵ်းႁႂ်ႈႁိူဝ်းဢၼ်လႆႈၵိုတ်းၼႆၶႃႈ။ ဝၢႆးလင်သေမီးလွင်ႈပၼ်ၾၢင်ႉတိူၼ်ယဝ်ႉလၢႆၵမ်း ၵူၺ်းၵႃႈဝႃႈ ဢမ်ႇယွမ်းထွမ်ႇဝႃႈၼႆၶႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးထွမ်ႇတူၺ်းတၢင်းၾၢႆႇပႃႇရဵၼ်းၼႆၶႃႈ။ ပႃႇရဵၼ်းၼႆႉၵေႃႈ ပဵၼ်ထႅင်ႈပဝ်ႉမၢႆၶႃႈၼေႃႈ တီႈဢၼ်ဢီႇရၢၼ်ႇၶဝ်ၼၼ်ႉ ပိုတ်းတိုၵ်းၵႂႃႇၺႃးဝႃႈႁင်းဝႃႈ ႁဵတ်းၸိူင်ႉၼႆၶႃႈ။ ယွၼ်ႉၵွပ်ႈဝႃႈ မၼ်းပဵၼ်တီႈတင်ႈၶွင်တပ်ႉႁိူဝ်းတီႈႁႃႈၶွင်ဢမေႇရိၵၢၼ်ႇၼႆၶႃႈ ၵေႃႈလႆႈဢွၵ်ႇမႃးတူင်ႉၼိုင်ၵမ်းလဵဝ်ၶႃႈ။ တၢင်းၾၢႆႇတပ်ႉသိုၵ်းပႃႇရဵၼ်းၼၼ်ႉၼႆႉ လႆႈဢွၵ်ႇမႃးပိုၼ်ၽၢဝ်ႇဝႃႈ ပိူင်ႁႄႉၵင်ႈၽေးတၢင်းၵၢင်ႁၢဝ်ၶဝ်ၼၼ်ႉၼႆႉၵေႃႈ ၸၢင်ႈၵႅတ်ႇၵင်ႈမၢၵ်ႇဝႃႈႁင်းဝႃႈ ၸိူဝ်းၼႆႉၶွင်ဢီႇရၢၼ်ႇလႆႈသၢမ်လုၵ်ႈၶႃႈ ႁူမ်ႈပႃးထိုင် တရူၼ်းလႄႈ ၸိူဝ်းၼႆႉထႅင်ႈ တင်းၼမ်တင်းလၢႆ တေလႆႈဝႃႈ ဢွင်ႇမၢၼ်ၵႂႃႇၼႆၶႃႈ။ မၼ်းပွင်ႇဝႃႈ ၶိူင်ႈႁႄႉၵင်ႈၽေးတၢင်းၵၢင်ႁၢဝ်ၶဝ်ၼႆႉ မၼ်းႁဵတ်းၵၢၼ်ႁႄႉၵေႃႈ ၵႅတ်ႇၵင်ႈဝႆႉလႆႈလႄႈ မၢၵ်ႇၼႆႉၵေႃႈ ဢမ်ႇလႆႈမႃးတူၵ်းတီႈမိူင်းၶဝ် ႁဵတ်းၸိူင်ႉၼႆယဝ်ႉၶႃႈ။ လိူဝ်သေၼၼ်ႉၵေႃႈ ပႃႇရဵၼ်းၼႆႉၶႃႈ လႆႈသင်ႇသၵႅၼ်းၼိူဝ်ၼႃႈၾႃႉ လႄႈ ပၵ်းတႃပႂ်ႉတူၺ်း တပ်ႉပၢင်သဝ်းၶွင်သိုၵ်းၼႂ်းမိူင်းဝႃႈ သင်ဝႃႈၸိူင်ႉၼႆ ၼင်ႇတႄႉတႄႉဝႃႈဝႃႈ ႁူမ်ႈပႃးထိုင် တပ်ႉပၢင်သဝ်းၶွင်ဢမေႇရိၵၢၼ်ႇ ပိူဝ်ႈႁၢင်ႈႁႅၼ်း ၽွမ်ႉတေႃႇတၼ်းႁပ်ႉမိုဝ်း လွင်ႈပိုတ်းတိုၵ်း သင်ဝႃႈမီးမႃးထႅင်ႈ ႁဵတ်းၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ cbsnews.com တၢင်ႇဝႆႉၼႆၶႃႈ။ သၢႆငၢႆငဝ်းလၢႆး တေသိုပ်ႇပဵၼ်ၸိူင်ႉႁိုဝ်ၼႆတႄႉၵေႃႈ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇထႅင်ႈၶႃႈၼေႃႈ။ တေလႆႈဝႃႈႁႅင်းဝႆႉၶႃႈၼႃႇ။ မိူဝ်ႈၶမ်ႈဝႃးၼႆႉၶႃႈ ႁဝ်းၼႆႉၵေႃႈတူၺ်း ဢၼ်ၵႂၢင်ႈႁိူဝ်းမိၼ်ၶဝ်ၼႆႉ ၵွႆၼမ်ဝႆႉယူႇၼင်ႇၵဝ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပီႈၼွင်ႉႁဝ်းၶႃႈ ဝူၼ်ႉဝႃႈ ပၢင်တိုၵ်းဢၼ်ပဵၼ်ဝႆႉယူႇတီႈတၢင်းပွတ်းတွၼ်ႈပုၼ်ႉၼႆႉ ၸွင်ႇမၼ်းတေၸၢင်ႈတိူဝ်ႉၶိူၵ်ႈတေႃႇ ဢၼ်ၵူၼ်းမိူင်းႁဝ်းႁႃႉၼႆၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ မႂ်ႇသုင်ၶႃႈ။